ၶႃႈ ပီႈၼွင်ႉၽူႈထွမ်ႇငိၼ်း ပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 8 လိူၼ်မေႇ ပီၶရိတ်ႉ 2026 ပီတႆး 2120 ၼီႈ လိူၼ် 6 လွင်ႈ 8 ၶမ်ႈ ဝၼ်းသုၵ်း ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ ၸုမ်းၼၢင်းယိင်းၼွင်ႁၢႆး ယႃႉတုၵ်းယွၼ်း ႁႂ်ႈဢဝ်လိူင်ႈၸဝ်ႈလၢၼ်ႉ ပီႇတႃႇပႃး ဢၼ်ႁႅမ်ဢွၼ်ႇယိင်းတၢႆ။ ဝႃႉၸီႉၸမ်ႈဝႃႈ ၶႄႇလွမ်ႉႁူဝ်ႉလႅၼ်လိၼ် ၶၢမ်ႈၶဝ်ႈမႃးၾင်ႇမိူင်းတႆး။ ဢႃႇသီႇယၢၼ်ႇ ၸတ်းပၢင်ၵုမ်မိူဝ်ႈၼႆႉ ႁူဝ်ၼႃႈသိုၵ်းမၢၼ်ႈယိုတ်းမိူင်း ပႆႇလႆႈသုၼ်ႇၶဝ်ႈႁူမ်ႈ။ လုၵ်ႈဢွၼ်ႇ ဢႃႇယုပႆႇတဵမ် 18 ၵဵဝ်ႇၵွင်ႉတင်းၵၢၼ်တေႃႉသူင်ႇယႃႈမဝ်းၵမ် ၼမ်လိူင်ႇမႃးႁႅင်း။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ပွင်ႇၵႂၢမ်းလွင်ႈ ပိူင်ၵဵပ်းသိုၵ်း ပဵၼ်ပိူင်ဢၼ်သၢင်ႈၸၢတ်ႈၶီႈၶႃႈ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ၸုမ်းၼၢင်းယိင်းၼွင်ႁၢႆးယႃႉ IW ပိုၼ်ၽၢဝ်ႇတုၵ်းယွၼ်း တီႈၽူႈမီးပုၼ်ႈၽွၼ်းၶဝ်ဝႃႈ ႁႂ်ႈဢဝ်လိူင်ႈၼၵ်းၼၵ်းၼႃၼႃၵႂႃႇ တီႈၸဝ်ႈလၢၼ်ႉ ပီႇတႃႇပႃး ဝဵင်းတူၼ်ႈတီး ဢၼ်ႁႅမ်ဢွၼ်ႇယိင်း ၵူၼ်းႁဵတ်းၵၢၼ်မၼ်း ထိုင်တီႈလူႉတၢႆၵႂႃႇ ဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 4 လိူၼ်ၼႆႉ မႃႉၽူးပိုၼ်ႉဝေႇ ဢႃႇယု 16 ပီ ပဵၼ်ၵူၼ်းႁဵတ်းၵၢၼ်ၼႂ်းလၢၼ်ႉမူၼ်ႈၵျေႃႇ ပီႇတႃႇပႃး ဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းၼၼ်ႉ ထုၵ်ႇၸဝ်ႈလၢၼ်ႉ ပေႃႉထုပ်ႉႁၢဝ်ႈႁႅင်း။ ဢွၼ်ႇယိင်းၼၼ်ႉ မၢတ်ႇၸဵပ်းတီႈၵွၵ်းႁူဝ် ၼႃႈ မိုဝ်း လႄႈ ပုမ် ႁၢဝ်ႈႁႅင်းသေ လူႉတၢႆၵႂႃႇ။ မႃႉၽူးပိုၼ်ႉဝေႇၼႆႉ ပဵၼ်လုၵ်ႈႁဵၼ်းၸၼ်ႉ 8 ယူႇတီႈထုင်ႉၼွင်ႁၢႆးယႃႉ ၸႄႈဝဵင်းယွင်ႁူၺ်ႈ။ ၸဝ်ႈလၢၼ်ႉ ပီႇတႃႇပႃး ၵေႃႉႁဵတ်းႁႂ်ႈထုပ်ႉပေႃႉ ၵူၼ်းႁဵတ်းၵၢၼ်ၸဝ်ႈၵဝ်ႇ လူႉတၢႆၵႂႃႇၼႆႉ သမ်ႉပဵၼ် ဢဝ်မဵဝ်းတူႇ ႁွင်ႉပီႇတႃႇ။ ဝၢႆးထုပ်ႉပေႃႉႁႅမ်ဢွၼ်ႇယိင်းတၢႆယဝ်ႉ ၼႂ်းဝၼ်းထီႉ 5 ၵၢင်ၼႂ်ၸဝ်ႉ မၼ်းၸၢႆးၶီႇလူတ်ႉၶိူင်ႈ ပၢႆႈဢွၵ်ႇႁိူၼ်းၵႂႃႇ။ ထိုင်မႃးၼႂ်းဝၼ်းထီႉ 6 ၵၢင်ၶမ်ႈ ၽူႈမီးပုၼ်ႈၽွၼ်းၶဝ် ၸင်ႇၵႂႃႇတီႉၺွပ်းလႆႈ တီႈဝဵင်းတူင်ႇတႃႇ ၸႄႈဝဵင်းၵဵင်းတုင် မိူင်းတႆးပွတ်းဢွၵ်ႇၶူင်း။ ဢိင်ၼိူဝ်လွင်ႈၼႆႉသေ ၼင်ႇႁိုဝ်ဢွၼ်ႇယိင်း ဢၼ်ထုၵ်ႇႁဵတ်းႁၢႆႉႁႅမ်တၢႆ တေလႆႈလွင်ႈၽဵင်ႇပဵင်းပဵၼ်ထမ်းၼၼ်ႉ ႁႂ်ႈၸုမ်းၼၢင်းယိင်းမိူင်းတႆး ၸုမ်းတူင်ႇဝူင်းၵူၼ်းလႄႈ ၵူၼ်းမိူင်းပိုၼ်ႉတီႈၼွင်ႁၢႆးယႃႉ ႁႂ်ႈဢွၼ်ၵၼ်ဢွၵ်ႇသဵင်တူင်ႉတိုၼ်ႇၵၼ်ၼႆ ၸုမ်းၼၢင်းယိင်းၼွင်ႁၢႆးယႃႉ IW ပိုၼ်ၽၢဝ်ႇတိုၵ်းသူၼ်းပႃးဝႆႉၼင်ႇၼႆ။ ၼႂ်းႁူဝ်ပီၼႆႉ မိူင်းၶႄႇ လွမ်ႉႁူဝ်ႉလႅၼ်လိၼ် ၶႂၢၵ်ႈၶဝ်ႈမႃးၾင်ႇမိူင်းတႆး ၼႂ်းၼႃႈတီႈသိုၵ်းၶႄႇၵူဝ်းၵၢင်ႉ MNDAA လႄႈ သိုၵ်းဝႃႉ UWSA ၵုမ်းၵမ်ဝႆႉ ၼႂ်းၸိုင်ႈတႆးပွတ်းႁွင်ႇ ဝႃႈၼႆ။ ၵူၼ်းၼုမ်ႇဝႃႉလၢတ်ႈဝႃႈ လႆႈႁၼ်မိူင်းၶႄႇ လွမ်ႉႁူဝ်ႉၶႂၢၵ်ႈၶဝ်ႈမႃး ၼႂ်းပိုၼ်ႉတီႈ သျိင်းသျီႇႁေႃႇ ဝဵင်းၼမ်ႉၽႃႈ ပၢင်သၢႆး လႄႈ ၸွမ်းၵဵတ်ႉလၢၼ်ႇၼမ်ႉတိုၵ်း မၢၼ်ႈၶႃး ၸိူဝ်းၼႆႉ။ လိူဝ်ၼၼ်ႉ တင်ႈၵဵတ်ႉလၢၼ်ႇမႂ်ႇမႃးထႅင်ႈ ၸွမ်းလႅၼ်လိၼ် ဝႃႈၼႆ။ ဝၢႆးလင်ၶၢဝ်ႇလွင်ႈမိူင်းၶႄႇ ၶႂၢၵ်ႈၼႃႈလႅၼ်လိၼ် လွမ်ႉႁူဝ်ႉၶဝ်ႈမႃးၼႂ်းပိုၼ်ႉတီႈ ၸွတ်ႇၽႄမႃးၼၼ်ႉ ၽၢႆႇတပ်ႉသိုၵ်းဝႃႉ UWSA တႄႉ ဢွၵ်ႇမႃးထႅင်ႈဝႃႈ လႆႈပွႆႇၵူၼ်းသိုၵ်းၶဝ် ဢဝ်ႁူမ်ႇလူမ်ႈၵူတ်ႇထတ်းဝႆႉ ၸွမ်းလႅၼ်လိၼ်ၶႄႇ။ သင်ဝႃႈ ၽူႈလႂ်ၽႂ်ႁၼ်လွင်ႈပႅၵ်ႇပိူင်ႈတီႈလႅၼ်လိၼ် ႁႂ်ႈပွင်ႇၶၢဝ်ႇ ၸႅင်ႈၶေႃႈမုၼ်းမႃးတီႈၶဝ်လႆႈယူႇ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ သိုၵ်းၶႄႇၵူဝ်းၵၢင်ႉ MNDAA တႄႉ ပႆႇႁၼ်ပိုၼ်ၶၢဝ်ႇလၢတ်ႈဢွၵ်ႇမႃး ပဵၼ်တၢင်းၵၢၼ်သင်။ ဝၼ်းထီႉ 8 လိူၼ်ထူၼ်ႈ 5 လိူၼ်မေႇ မိူဝ်ႈၼႆႉ ႁူဝ်ၼႃႈဢႃႇသီႇယၢၼ်ႇ ၸတ်းပၢင်ၵုမ်ၵမ်းထူၼ်ႈ 48 တီႈဝဵင်းသီႇပူႇ မိူင်းၾိလိပ်ႉပိၼ်း။ ႁူဝ်ၼႃႈသိုၵ်းမၢၼ်ႈယိုတ်းမိူင်းတႄႉ ဢမ်ႇလႆႈသုၼ်ႇၶဝ်ႈႁူမ်ႈၸွမ်း ယွၼ်ႉၵၢၼ်ၽဵဝ်ႈမူၺ်ႉၸုမ်းၶတ်းၶၢၼ်ႉ ဢိၵ်ႇပႃးပၼ်ႁႃသိုၵ်းသိူဝ်။ ဝၢႆးလင်တပ်ႉသိုၵ်းမၢၼ်ႈ ယိုတ်းဢဝ်ဢႃႇၼႃႇၸိုင်ႈမိူင်းၼၼ်ႉသေ ဢႃႇသီႇယၢၼ်ႇ တႅပ်းတတ်းဝႆႉဝႃႈ တေဢမ်ႇပၼ်မိူင်းမၢၼ်ႈ ၶဝ်ႈႁူမ်ႈၸွမ်းပၢင်ၵုမ်လွင်ႈယႂ်ႇ။ ယွၼ်ႉၼၼ် တီႈယူႇႁူဝ်ၼႃႈၸိုင်ႈမိူင်းႁူမ်ႈတုမ်မၢၼ်ႈၼႆႉ ဢူးႁၢဝ်းၶႅၼ်ႇသုမ်း ၽွင်းလူင်ႁွင်ႈၵၢၼ်ၽွင်းလူင်ၾၢႆႇၼွၵ်ႈမိူင်း မိူင်းႁူမ်ႈတုမ်မၢၼ်ႈၵူၺ်း လႆႈၶဝ်ႈႁူမ်ႈၸွမ်းဝႆႉ။ ယၢမ်းလဵဝ် မိူင်းၾိလိပ်ႉပိၼ်းၼႆႉ ႁပ်ႉပဵၼ်ႁူဝ်ပဝ်ႈဢႃႇသီႇယၢၼ်ႇဝႆႉ။ ၽွင်းမိူဝ်ႈၵၢၼ်မၢၵ်ႈမီးလုမ်ႈၾႃႉ ဢမ်ႇၼိမ်သဝ်း ပၼ်ႁႃတီႈထုင်ႉတႃဝၼ်းဢွၵ်ႇၵၢင် တိုၵ်ႉၵပ်ႉၵိၼ်းယူႇၼႆႉ မိူင်းၾိလိပ်ႉပိၼ်း ပဵၼ်သုၼ်ၵၢင် တႃႇၸတ်းပၢင်ၵုမ်ယဝ်ႉ ဝႃႈၼႆ။ လိူဝ်သေၼၼ်ႉၵေႃႈ ၵဵဝ်ႇၵပ်းလွင်ႈမိူင်းႁူမ်ႈတုမ်မၢၼ်ႈသေ ႁႂ်ႈတပ်ႉသိုၵ်းမၢၼ်ႈ ပွႆႇလွတ်ႈပၼ် ၽူႈၵိူဝ်းၵုမ်ၸိုင်ႈမိူင်း ဒေႃႇဢွင်ႇသၢၼ်းသူႉၵျီႇ ႁႂ်ႈပၼ်ၶႂၢင်ႉႁူပ်ႉထူပ်းၵၼ်တင်း ၽူႈတၢင်တူဝ်ဢႃႇသီႇယၢၼ်ႇ ၸွမ်းၼင်ႇၶေႃႈတူၵ်းလူင်းဢႃႇသီႇယၢၼ်ႇႁႃႈၶေႃႈၼၼ်ႉ ႁႂ်ႈတပ်ႉသိုၵ်းမၢၼ်ႈ ၽေႃႇၼမ်ႉၼႄတူဝ်ၵႂႃႇၼႆ ႁူဝ်ပဝ်ႈဢႃႇသီႇယၢၼ်ႇ မိူင်းၾိလိပ်ႉပိၼ်းၼႆႉၵေႃႈ ဢွၵ်ႇလိၵ်ႈတိုၵ်းသူၼ်းဝႆႉၼင်ႇၼႆ။ ၼႂ်းဝၼ်းထီႉ 7 လိူၼ်ထူၼ်ႈ 5 မိူဝ်ႈဝႃးၵၢင်ၶမ်ႈၼႆႉ ၵႃးတၢင်ႇၵူၼ်းဢွၵ်ႇၶၢဝ်းတၢင်းလႄႈ ၵႃးတၢင်ႇၸၢႆး ပဵၼ်ၽေးၵိုင်ႉၵၢင်ႉၽႃႇၺႃးၵၼ် ၼိူဝ်သဵၼ်ႈတၢင်းလူင် ဝၢၼ်ႈဢိၼ်းပျိၼ်ႇ ၼႂ်းၸႄႈဝဵင်းၵၢတ်ႇလေႃႉ ၸိုင်ႈတႆးပွတ်းၸၢၼ်း။ ၼၢင်းယိင်းၵေႃႉၼိုင်ႈ တၢႆထင်တီႈ မၢတ်ႇၸဵပ်းထႅင်ႈသီႇၵေႃႉ ဝႃႈၼႆ။ မိူဝ်ႈဝႃးၵၢင်ၶမ်ႈ မွၵ်ႈ 8 မူင်း ၵႃးတၢင်ႇၵူၼ်းဢွၵ်ႇၶၢဝ်းတၢင်းၼိုင်ႈလမ်းလႄႈ ၵႃးလုၵ်ႉတၢင်းဝဵင်းၵၢတ်ႇလေႃႉ မႃးတၢင်းဝဵင်းဢွင်ႇပၢၼ်း ၽွင်းမႃးၵိုတ်းတီႈၼႃႈတပ်ႉသိုၵ်း ၶမယ 112 တီႈဝၢၼ်ႈဢိၼ်းပျိၼ်ႇသေ ဝၢင်းၵူၼ်းယူႇၼၼ်ႉ ၵႃးတၢင်ႇၸၢႆးလမ်းၼိုင်ႈ ႁေႃႈၽႃႇသႂ်ႇပွတ်းလင်ၵႃးတၢင်ႇၵူၼ်း။ ယွၼ်ႉၽေးၵိုင်ႉၵၢင်ႉၼၼ်ႉသေ ၼၢင်းယိင်းဢႃႇယု 29 ပီ ဢၼ်ၶီႇမႃးၸွမ်းၵႃးတၢင်ႇၵူၼ်းၼၼ်ႉ တၢႆထင်တီႈ။ လုၵ်ႈဢွၼ်ႇၵေႃႉၼိုင်ႈ ဢိၵ်ႇပႃးၵူၼ်းလူင်ထႅင်ႈသၢမ်ၵေႃႉ မၢတ်ႇၸဵပ်းႁၢဝ်ႈႁႅင်း လႆႈႁၢမ်သူင်ႇယူတ်းယႃဝႆႉ ဝႃႈၼႆ။ ယၢမ်းလဵဝ် ၵူၼ်းႁေႃႈၵႃးတၢင်ႇၸၢႆးၼၼ်ႉ ၸဝ်ႈၼႃႈတီႈၶဝ် တီႉၺွပ်းၵုမ်းတူဝ်ဝႆႉ တီႈႁူင်းပလိၵ်ႈၵၢတ်ႇလေႃႉၼႆယဝ်ႉ။ PDF သူၼ်လႅၼ်လႄႈ ၸုမ်းလုၵ်ႉၽိုၼ်ႉၶႅင် လၢတ်ႈဝႃႈ ယွၼ်ႉတပ်ႉသိုၵ်းမၢၼ်ႈ ၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ ၼႂ်းၼႃႈတီႈၶဝ်ၵုမ်းၵမ် ၼႂ်းၸႄႈဝဵင်းတီႈတဵင်ႈလႄႈ ၽူႈၶဝ်ႈတပ်ႉၸုမ်းၶဝ် လႆႈလူႉတၢႆၵႂႃႇထိုင်ၵဝ်ႈၵေႃႉ ဝႃႈၼႆ။ ပူၼ်ႉမႃးၼႂ်းဝၼ်းထီႉ 6 လိူၼ်ထူၼ်ႈ 5 ၶၢဝ်းယၢမ်းႁူဝ်ၶမ်ႈ ႁိူဝ်းမိၼ်သိုၵ်းမၢၼ်ႈ ၵႂႃႇပွႆႇမၢၵ်ႇသႂ်ႇ တီႈဝၢၼ်ႈၽူႈၼမ် ႁိမ်းလွႆလူင်ၵၼေႇတီႇ ၸႄႈဝဵင်းတီႈတဵင်ႈ မိူင်းၶႅင်။ ၽူႈၶဝ်ႈတပ်ႉၸုမ်းၶဝ် လူႉတၢႆၵႂႃႇၵဝ်ႈၵေႃႉ ၼႂ်းၼၼ်ႉပႃးၼၢင်းႁၢၼ်ႁႃႈၵေႃႉ။ ၼႂ်းႁူဝ်လိူၼ်ၼႆႉ တပ်ႉသိုၵ်းမၢၼ်ႈ ဢဵၼ်ႁႅင်းမွၵ်ႈ 100 ထူဝ်းသိုၵ်းၶဝ်ႈၸူး ၼႂ်းၼႃႈတီႈသိုၵ်းၶႅင်ၵုမ်းၵမ် ၼႂ်းၸႄႈဝဵင်းတီႈတဵင်ႈ ပဵၼ်ပၢင်တိုၵ်းၵၼ် ႁိုင်ၶၢဝ်းတၢင်း 3 ဝၼ်း။ သၢႆသိုၵ်းတပ်ႉသိုၵ်းမၢၼ်ႈၼၼ်ႉ ထိုင်တီႈၵုမ်းလႆႈၵႂႃႇၶိုၼ်း သၼ်လွႆလူင်ၵၼေႇတီႇ ဝႃႈၼႆ။ သၼ်လွႆလူင်ၵၼေႇတီႇၼႆႉ တၢင်းသုင်မီးယူႇ 8000 ထတ်းပၢႆ ပဵၼ်လွႆသုင်သုတ်း ၼႂ်းမိူင်းၶျၢင်းပွတ်းႁွင်ႇ။ မီးၼႂ်းၵႄႈ ၸႄႈဝဵင်းတီႈတႂ်ႈမိူင်းၶျၢင်းလႄႈ ဝဵင်းၵၢတ်ႇလိုဝ်း တိူင်းၸႄႈၵႅင်း ပဵၼ်ၼႃႈတီႈလွင်ႈယႂ်ႇ တႃႇၵၢၼ်သိုၵ်းတင်းသွင်ၾၢႆႇ။ မိူဝ်ႈႁၢင်ပီ 2023 ပူၼ်ႉမႃးၼၼ်ႉ ၸုမ်းလုၵ်ႉၽိုၼ်ႉၶျၢင်း PDF သူႇလႅၼ် လေႃႇတိုၵ်းတပ်ႉပၢင်သဝ်းသိုၵ်းမၢၼ်ႈသေ ယိုတ်းၵုမ်းလႆႈဝႆႉ။ ႁိုင်မႃးၶၢဝ်းတၢင်း 2 ပီပၢႆၼႆႉ တပ်ႉသိုၵ်းမၢၼ်ႈယိုတ်းၵုမ်းလႆႈၶိုၼ်း။ ဝၢႆးလင်သိုၵ်းမၢၼ်ႈယိုတ်းမိူင်း ၶွတ်ႇၽွတ်ႈၸုမ်းလူင်ပွင်ၸိုင်ႈမႂ်ႇသေ ပိုၼ်ၽၢဝ်ႇၽႅၼ်ၵၢၼ် 100 ဝၼ်းၼႆႉ တပ်ႉသိုၵ်းမၢၼ်ႈထႅမ်ႁႅင်းတူင်ႉၼိုင်မႃးၶိုၼ်း တီႈလႅၼ်လိၼ်တိတ်းၸပ်းၵၼ်တင်းမိူင်းၶျၢင်းႁၢဝ်ႈႁႅင်းၼႆ ၽူႈတူင်ႉၼိုင်ၵၢၼ်သိုၵ်းမိူင်းၶျၢင်းၵေႃႉၼိုင်ႈၵေႃႈ လၢတ်ႈဝႆႉၼင်ႇၼႆ။ ၼႂ်းဝူင်ႈၼႆႉ သိုဝ်ႇၶၢဝ်ႇၼႂ်းမိူင်းထႆးဢၼ်ၼိုင်ႈ ၶျဵင်းမၢႆႇၼိဝ်း ရၢႆးငၢၼ်းဢွၵ်ႇမႃးဝႃႈ ၸဝ်ႈၼႃႈတီႈထႆး ၵူတ်ႇထတ်းတီႉၺွပ်းလႆႈ ယႃႈမဝ်းၵမ် 5 လၢၼ်ႉပၢႆ ၼႂ်းၸႄႈတွၼ်ႈၵဵင်းႁၢႆး တီႉလႆႈပႃးလုၵ်ႈဢွၼ်ႇ တိုၵ်ႉမီးဢႃႇယု 14 15 ပီ လၢႆလၢႆၵေႃႉ ဝႃႈၼႆ။ ၼႂ်းလိူၼ်ၼႆႉပူၼ်ႉမႃး ဝၼ်းထီႉ 4 ႁူဝ်ၶမ်ႈ မွၵ်ႈ 6 မူင်း ၸဝ်ႈၼႃႈတီႈၵူတ်ႇထတ်း ဢွၼ်ႇၸၢႆးၵေႃႉၼိုင်ႈ ဢၼ်ဢဝ်ထူင်ၸၢၼ်ႈႁႃႈထူင် တၢင်ႇလူတ်ႉၶိူင်ႈမႃး ၼႂ်းထူင်ၼၼ်ႉ ထူပ်းႁၼ်ယႃႈမႃႉ 100,000 မဵတ်ႉ။ ဝၢႆးၸဝ်ႈၼႃႈတီႈၵူတ်ႇထတ်းတွင်ႈထၢမ် လႆႈႁူႉဝႃႈ ဢၼ်တေၵႂႃႇသူင်ႇတီႈလမ်းပၢင်း။ ၵဵဝ်ႇၵပ်းလွင်ႈၼႆႉသေ ၸဝ်ႈၼႃႈတီႈ တီႉၺွပ်းလႆႈထႅင်ႈ ၵူၼ်းၼုမ်ႇသၢမ်ၵေႃႉ ဝႃႈၼႆ။ မိူဝ်ႈၼႆႉ မိူဝ်ႈႁၢင်လိူၼ်ပူၼ်ႉမႃးၼႆႉၵေႃႈ ၸဝ်ႈၼႃႈတီႈမႄႈၸၢၼ်း ႁႄႉလူတ်ႉၵႃး ၵူၼ်းၼုမ်ႇသွင်ၵေႃႉ ဢၼ်တေၵူတ်ႇထတ်း။ ၵူၼ်းၼုမ်ႇသွင်ၵေႃႉၼၼ်ႉ ဢမ်ႇယွမ်းၵိုတ်းသေ ႁေႃႈပၢႆႈ လူတ်ႉၶိူင်ႈၶႃ ပဵၼ်ၽေးၵိုင်ႉၵၢင်ႉသေ ၸဝ်ႈၼႃႈတီႈ တီႉၺွပ်းလႆႈ။ ဝၢႆးၵူတ်ႇထတ်းၼႂ်းထူင်ပႃးဝႆႉ ထူပ်းႁၼ်ယႃႈမဝ်းၵမ် လၢႆလၢႆသႅၼ်။ ၵူၼ်းၼုမ်ႇသွင်ၵေႃႉၼၼ်ႉ တိုၵ်ႉမီးဢႃႇယု 14 ပီၵူၺ်း ဝႃႈၼႆ။ ဢိင်ၼိူဝ်လွင်ႈၼႆႉသေ ၸဝ်ႈၼႃႈတီႈလၢတ်ႈဝႃႈ ၼႂ်းၵၢၼ်တေႃႉသူင်ႇယႃႈမဝ်းၵမ်ၼႆႉ ၸုမ်းၵူၼ်းၵႃႉယႃႈမဝ်းၵမ်ၶဝ် ပၼ်ငိုၼ်းလုၵ်ႈဢွၼ်ႇသေ ၸႂ်ႉတေႃႉသူင်ႇမႃးၼမ်ႁႅင်း။ လွင်ႈၼႆႉပဵၼ်ၶေႃႈထုၵ်ႇလီၾၢင်ႉ။ လိူဝ်ၼၼ်ႉ ၼင်ႇႁိုဝ်တေလုၵ်ႈဢွၼ်ႇၶဝ် တေဢမ်ႇပဵၼ်ၵႂႃႇတူဝ်ယိူဝ်ႇၼႂ်းယႃႈမဝ်းၵမ်ၼၼ်ႉ ပေႃႈမႄႈပီႈၼွင်ႉ ထုၵ်ႇလီႁူမ်ႈမိုဝ်းၵၼ်ၵႂႃႇတင်းၸဝ်ႈၼႃႈတီႈၼႂ်းပိုၼ်ႉတီႈ ဝႃႈၼႆ။ ၼႂ်းဝၼ်းထီႉ 7 လိူၼ်မေႇ မိူဝ်ႈဝႃး ယၢမ်းႁူဝ်ၶမ်ႈ ဢမေႇရိၵၼ်ႇတင်းဢီႇရၢၼ်ႇ လႆႈပဵၼ်လွင်ႈပိုတ်းယိုဝ်းၵၼ်ထႅင်ႈ။ ၵူၺ်းၵႃႈ ၸွမ်ၸိုင်ႈဢမေႇရိၵၼ်ႇ တေႃႇၼႄႇ ထရမ်ႉတႄႉ လၢတ်ႈဝႃႈ ၶေႃႈတူၵ်းလူင်းၵိုတ်းတိုၵ်းၵႄႈၵၢင်သွင်ၾၢႆႇၼႆႉ ဢမ်ႇပႆႇလူႉလႅဝ် ဝႃႈၼႆ။ လွင်ႈတိုၵ်းတေႃးၵၼ်ပွၵ်ႈၼႆႉ ပဵၼ်ၾၢႆႇလႂ်တႄႇမႃးဢွၼ်တၢင်းၼႆ ပႆႇမီးလွင်ႈယိုၼ်ယၼ်လႆႈတႄႇတေႃႇ တင်းသွင်ၾၢႆႇၵေႃႈ တိုၵ်ႉၶဵင်ႇၼႄၵၼ်ဝႆႉ။ ၽူႈဢွၼ်ႁူဝ်ၾၢႆႇမိူင်းဢီႇရၢၼ်ႇတႄႉ လၢတ်ႈဝႃႈ ဢမေႇရိၵၼ်ႇ တိုၵ်းတေႃးသႂ်ႇ ႁိူဝ်းတၢင်ႇၼမ်ႉမၼ်းမဵၼ်ဢီႇရၢၼ်ႇလမ်းၼိုင်ႈလႄႈ ႁိူဝ်းတၢင်ႇဢၼ်ထႅင်ႈလမ်းၼိုင်ႈ ႁိမ်းသဵၼ်ႈတၢင်းၵိဝ်ႈၼမ်ႉႁေႃးမုတ်ႉ။ လိူဝ်သေၼၼ်ႉၵေႃႈ ၸႂ်ႉႁိူဝ်းမိၼ်တိုၵ်းတေႃးသႂ်ႇ တီႈၾင်ႇပၢင်ႇလၢႆႇမိူင်းဢီႇရၢၼ်ႇ ပွတ်းၸၢၼ်းၼၼ်ႉထႅင်ႈ ဝႃႈၼႆ။ ၾၢႆႇဢမေႇရိၵၼ်ႇတႄႉ တုမ်ႉတွပ်ႇလၢတ်ႈဝႆႉဝႃႈ ယွၼ်ႉမိူင်းဢီႇရၢၼ်ႇ တိုၵ်းတေႃးသႂ်ႇႁိူဝ်းဢမေႇရိၵၼ်ႇ ဢၼ်မီးဝႆႉၼႂ်းသၢႆၼမ်ႉႁေႃးမုတ်ႉၼၼ်ႉလႄႈ ၸင်ႇလႆႈယိုဝ်းၵႅတ်ႇၶႄတူဝ်ၶိုၼ်းၵူၺ်း ၼႆယဝ်ႉ။ ဝၢႆးသေ ႁွင်ႈၵၢၼ်ၽွင်းလူင်ၾၢႆႇၼွၵ်ႈမိူင်းဢီႇရၢၼ်ႇ လၢတ်ႈဝႃႈ တိုၵ်ႉဝူၼ်ႉထတ်းသၢင်ၶေႃႈဢုပ်ႇၵုမ် တႃႇၵိုတ်းပၢင်တိုၵ်း ဢၼ်ဢမေႇရိၵၼ်ႇယိုၼ်ႈတၢင်ႇမႃးၼၼ်ႉ ထႅင်ႈဝၼ်းၼိုင်ႈၵူၺ်းၵေႃႈ သွင်ၾၢႆႇၶိုၼ်းမီးလွင်ႈပိုတ်းယိုဝ်းတိုၵ်းတေႃးၵၼ်မႃးၼင်ႇၼႆ။ ပၢင်တိုၵ်းႁဵတ်းႁႂ်ႈၸၢတ်ႈပၢၼ်လပ်းသိင်ႇမိုတ်း ဢမ်ႇၵိုတ်းလိူဝ်သင်။ မၢင်ၸိူဝ်းတုမ်ႉတိူဝ်ႉပၢႆးၸႂ် မၢင်ၸိူဝ်းလႆႈလူႉသုမ်းၶိူင်ႈတူဝ်ၶိင်း။ တႃႇတေထိင်းႁႂ်ႈၸႂ်ၵႅၼ်ႇ သိုပ်ႇတေႃႇသူႈၸၢတ်ႈပၢၼ်ၵႂႃႇလႆႈၼၼ်ႉ ႁဝ်းႁႃးလီၸွႆႈထႅမ် ၸုင်ၸၼ်ပၼ်ႁႅင်းၵၼ်ၵႂႃႇ။ သိုပ်ႇသေၼႆႉ ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ပိူင်ၵဵပ်းသိုၵ်း ပဵၼ်ပိူင်ဢၼ်သၢင်ႈၸၢတ်ႈၶီႈၶႃႈ ၼႆၼၼ်ႉၶႃႈဢေႃႈ။ တင်ႈတႄႇသိုၵ်းမၢၼ်ႈပိုၼ်ၽၢဝ်ႇ ပၵ်းပိူင်ၵူၼ်းမိူင်းၵူႈၵေႃႉ ဢႃႇယု 18 ၶိုၼ်ႈၼိူဝ် တေႃႇထိုင် 30 ပီ တေလႆႈႁၢပ်ႇၵၢၼ်သိုၵ်း မိူဝ်ႈႁူဝ်ပီ 2024 ၼၼ်ႉသေ တႄႇဢဝ် 2024 လိူၼ်ဢေႇပရႄႇမႃး တေႃႇထိုင်ယၢမ်းလဵဝ် သိုၵ်းမၢၼ်ႈၵဵပ်းၵူၼ်း တႃႇၽိုၵ်းၵၢၼ်သိုၵ်း ၸုပ်ႈထူၼ်ႈ 24 ဝႆႉယူႇ။ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ၸတ်းပွႆးလူင်းပၢင်သွၼ်ယဝ်ႉ ၸုပ်ႈထူၼ်ႈ 18 ဝၼ်းၼႆသေတႃႉ ၸုမ်း MDSI Institute လွင်ႈႁူမ်ႇလူမ်ႈလႄႈ ၾၢႆႇၵႅတ်ႇၶႄမိူင်းမၢၼ်ႈ ပိုၼ်ၽၢဝ်ႇဝႆႉဝႃႈ ဢမ်ႇၸၢင်ႈပွၵ်ႈႁိူၼ်းၶိုၼ်း ဢမ်ႇမီးၼိုင်ႈၶိုင်ႈ ဝႃႈၼႆ။ ယွၼ်ႉသင်လႄႈ ၶဝ်ဢမ်ႇၸၢင်ႈပွၵ်ႈႁိူၼ်းၶိုၼ်း ယိင်းႁွမ်ႁိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ MDSI Myanmar Defense and Security Institute Institute လွင်ႈႁူမ်ႇလူမ်ႈလႄႈ ၾၢႆႇၵႅတ်ႇၶႄမိူင်းမၢၼ်ႈၼႆႉ ပဵၼ်ၽူႈမီးၸၼ်ႉၼႂ်းသိုၵ်းမၢၼ်ႈ ၸိူဝ်းႁဵတ်း CDM ယွၼ်ႉသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းၸိူဝ်းၼၼ်ႉသေ မႃးႁူမ်ႈၵၼ်ၶွတ်ႇၽွတ်ႈဝႆႉ။ MDSI ပိုၼ်ၽၢဝ်ႇဝႆႉဝႃႈ တင်ႈတႄႇသိုၵ်းမၢၼ်ႈႁွင်ႉၵူၼ်းၼုမ်ႇၵႂႃႇၽိုၵ်းၵၢၼ်သိုၵ်းၼၼ်ႉ တေႃႇထိုင်ယၢမ်းလဵဝ် ၵူၼ်းၼုမ်ႇဢၼ်ဢဝ်ၸႂ်ၸဝ်ႈၵဝ်ႇ ပႃးၸႂ်ပႃးၶေႃးသေ ၵႂႃႇၶဝ်ႈႁူမ်ႈၽိုၵ်းၵၢၼ်သိုၵ်းၼႆႉ 1% ၵူၺ်းၵေႃႈဢမ်ႇမီး။ ပဵၼ်ဢၼ်သိုၵ်းမၢၼ်ႈၶၢၼ်းဢဝ် ၸႂ်ႉၸူၵ်းမႄးဢဝ်လႄႈ တဵၵ်းတီႉၺွပ်းၵႂႃႇ လိပ်းလိပ်းလႅင်လႅင် ၸိူဝ်းၼၼ်ႉလွၼ်ႉလွၼ်ႉ ဝႃႈၼႆ။ ၸဝ်ႈႁၢၼ်ၼွင်ယူဝ်း သိုၵ်းမၢၼ်ႈ CDM ဢၼ်ႁပ်ႉပုၼ်ႈၽွၼ်းဝႆႉပဵၼ်ၽူႈၶူၼ်ႉၶႂႃႉလွင်ႈၵဵပ်းသိုၵ်း ၼႂ်းၸုမ်း MDSI ၼၼ်ႉလၢတ်ႈဝႃႈ မိူဝ်ႈၵွၼ်ႇပႆႇပိုၼ်ၽၢဝ်ႇပၵ်းပိူင်ႁၢပ်ႇၵၢၼ်သိုၵ်းၼၼ်ႉတႄႉ ၼိုင်ႈပီၼိုင်ႈပီ ယင်းမီးၵူၼ်းၼုမ်ႇဢၼ်မႃးၽိုၵ်းသိုၵ်းလူၺ်ႈၵၢင်ၸႂ်ၸဝ်ႈၵဝ်ႇယူႇ။ ယၢမ်းလဵဝ်တႄႉ လႆႈဝႃႈဢမ်ႇမီးၸိူင်ႉၼၼ်ယဝ်ႉ။ ၾၢႆႇသိုၵ်းမၢၼ်ႈဝၢင်းၽႅၼ်ဝၢင်းပိူင်သေ တီႉမႃးႁွင်ႉမႃး ၼင်ႇၶဝ်ဝၢင်းၽႅၼ်ဝႆႉၼၼ်ႉၵူၺ်း ဝႃႈၼႆ။ မၼ်းၸၢႆးလၢတ်ႈၼႄ ပိူင်သိုၵ်းမၢၼ်ႈႁွင်ႉၵူၼ်းၵႂႃႇၽိုၵ်းသိုၵ်းၼႆႉ မီးယူႇသၢမ်လၢႆး။ လၢႆးထီႉၼိုင်ႈ ၸၢင်ႈမႃး။ လၢႆးၼႆႉ ယိူင်းၸူးထိုင်ၵူၼ်းၼုမ်ႇဢၼ်ၽၢၼ်ၵိၼ်း ဢဝ်ငိုၼ်းပၼ်တီႈပေႃႈမႄႈၵူၼ်းၼုမ်ႇၸိူဝ်းၼၼ်ႉသေ ႁွင်ႉလုၵ်ႈပိူၼ်ႈၵႂႃႇ ႁူၺ်းသူၼ်းပႃးဝႃႈ တေပၼ်ငိုၼ်းလိူၼ် ၼိုင်ႈလိူၼ် 200,000 ပျႃးပၢႆ။ ၵူၺ်းၵႃႈ ၵူၼ်းၼုမ်ႇၸိူဝ်းပၢႆႈဢွၵ်ႇပူၼ်ႉလွတ်ႈမႃးၼၼ်ႉ လၢတ်ႈဝႃႈ ငိုၼ်းလိူၼ် 200,000 ပျႃးၼႆႉ ၾၢႆႇတၢင်းသိုၵ်းမၢၼ်ႈ ၶိုၼ်းတတ်းဢဝ်ၵႃႈဢၼ်ၼၼ်ႉဢၼ်ၼႆႉၼႆသေ လိုၼ်းသုတ်းလႆႈမႃး 6,000 ပျႃးၵူၺ်းဝႃႈၼႆ။ လၢႆးထီႉသွင်သမ်ႉ သိုၵ်းမၢၼ်ႈၸႂ်ႉၵၢင်ႉၵႄႇၵူၼ်းလူင်ဝၢၼ်ႈ ႁႃၵူၼ်းၼုမ်ႇၼႂ်းဝၢၼ်ႈသေ ၸႂ်ႉၸူၵ်းမႄးဢဝ်။ ၽႂ်ၸူၵ်းလႆႈၶႅပ်းမႄးၵေႃႈ မၼ်းလႆႈၵႂႃႇၽိုၵ်းၵၢၼ်သိုၵ်း။ ဢၼ်ၼႆႉၵေႃႈ ပေႃးပဵၼ်လုၵ်ႈလၢၼ်ၵူၼ်းၸိူဝ်းၶႅၼ်းၸႂ်ၼၼ်ႉ ၸူၵ်းလႆႈၼႆ ၶဝ်ၶဝ်ႈႁႃၵၢင်ႉၵႄႇသေ ယဵတ်ႈမွၼ်ငိုၼ်း တႃႇႁႂ်ႈလုၵ်ႈလၢင်းၶဝ် တေဢမ်ႇလႆႈၵႂႃႇၽိုၵ်းၵၢၼ်သိုၵ်းၸွမ်းသိုၵ်းမၢၼ်ႈ။ ဢမ်ႇၼၼ် ႁႃၸၢင်ႈၵူၼ်းတႃႇၵႂႃႇတႅၼ်းတၢင်လုၵ်ႈလၢင်းၸဝ်ႈၵဝ်ႇ။ ဢၼ်ၼႆႉၵေႃႈ ဢိင်ၼိူဝ်ပိုၼ်ႉတီႈလႄႈ ၵူၼ်းမီးငိုၼ်းသေ လႆႈပၼ်ၵႃႈၸၢင်ႈၵူၼ်း ၼိုင်ႈၵေႃႉ 30 သႅၼ် ထိုင် 70 သႅၼ်ပျႃး ၸိူဝ်းၼႆႉ။ ၵူၺ်းၵႃႈ ယၢမ်းလဵဝ် သိုၵ်းမၢၼ်ႈၵဵပ်းၵူၼ်းမႂ်ႇ ထိုင်မႃးၸုတ်ႈထီႉ 24 ယဝ်ႉလႄႈ လၢႆးတၢင်းၸိူဝ်းၼၼ်ႉၵေႃႈ ၶႂ်ႈၸႂ်ႉယၢပ်ႇမႃး။ ၵွပ်ႈၼႆ ၸႂ်ႉလၢႆးတၢင်းထီႉသၢမ် ၼမ်သုတ်း ပဵၼ်လၢႆးတၢင်းဢဝ်ၵွင်ႈၸွမ်သေ တီႉယွပ်းဢဝ်ၵႂႃႇ လိပ်းလိပ်းလႅင်းလႅင်း။ ပိူင်ဢၼ်သိုၵ်းမၢၼ်ႈႁဵတ်းၸိူင်ႉၼႆၼႆႉ ပဵၼ်လၢႆးဢၼ်တမ်းဝၢင်းၽႅၼ်ၵၢၼ်လီလီသေ ႁဵတ်းလွင်ႈပူၼ်ႉပႅၼ်သုၼ်ႇလႆႈၵူၼ်းၼႆ ၸဝ်ႈႁၢၼ်ၼွင်ယူဝ်း လၢတ်ႈၼင်ႇၼႆ။ မွင်ႇမွင်ႇ ၵူၼ်းၼုမ်ႇၸၢဝ်းမၢၼ်ႈ ယူႇဝဵင်းတၢၵ်ႈၵုင်ႇ ဢၼ်ၺႃးသိုၵ်းမၢၼ်ႈတဵၵ်းလၢၵ်ႈ ၸၼ်တီႉၵႂႃႇၽိုၵ်းၵၢၼ်သိုၵ်းသေ ပၢႆႈလွတ်ႈမႃးၶိုၼ်းၼၼ်ႉၵေႃႈ လၢတ်ႈၼႄ တူဝ်ထူပ်းမၼ်းၸၢႆး တီႈသိုဝ်ႇၶၢဝ်ႇ BBC ဝႃႈ မၼ်းၸၢႆးၼႆႉ ယူႇဝဵင်းတၢၵ်ႈၵုင်ႇ။ ၶမ်ႈၼိုင်ႈ မွၵ်ႈၶၢဝ်းယၢမ်း 7 မူင်း မၼ်းၸၢႆးပႆဢွၵ်ႇႁိူၼ်းၵႂႃႇ တႃႇၵႂႃႇသိုဝ်ႉၶဝ်ႈသွႆး ဢၼ်မီးၼႂ်းသဵၼ်ႈတၢင်းသူးလႄႇ ၵၢင်ဝဵင်းၼၼ်ႉ။ မီးၵူၼ်းသီႇၵေႃႉ ႁေႃႈၵႃးမႃးၵိုတ်းႁိမ်းမၼ်းၸၢႆးသေ တဵၵ်းလၢၵ်ႈၸၼ်မၼ်းၸၢႆးၶိုၼ်ႈၵႃးၵႂႃႇ ယိုတ်းဢဝ်မိုဝ်းထိုဝ်လႄႈငိုၼ်း ဢၼ်မီးတီႈတူဝ်မၼ်းၸၢႆးတင်းမူတ်း။ ဢဝ်ၵွင်ႈၸမ်မၼ်းၸၢႆးသေ လၢတ်ႈဝႃႈ တေဢမ်ႇလႆႈသႅၼ်ႇလႆႈႁွင်ႉ။ ပေႃးထိုင်တီႈၽိုၵ်းၵၢၼ်သိုၵ်းၵေႃႈ တေဢမ်ႇလႆႈလၢတ်ႈဝႃႈ ၺႃးတီႉယွပ်းမႃး၊ တေလႆႈလၢတ်ႈဝႃႈ မႃးၽိုၵ်းၵၢၼ်သိုၵ်း လူၺ်ႈၵၢင်ၸႂ်ၸဝ်ႈၵဝ်ႇၼႆၵူၺ်း။ သင်ဝႃႈ ပွင်ႉၶၢင်းလၢတ်ႈလွင်ႈၺႃးတီႉမႃးၸိုင် တေယိုဝ်းတၢႆၼႆသေ ထုၵ်ႇဢဝ်ၵႂႃႇၵုမ်းၶင်သေ ၽိုၵ်းၵၢၼ်သိုၵ်း ၼႂ်းၸႄႈဝဵင်းမဵင်ႇၵလႃႇတူင်ႇ ၼႂ်းဝဵင်းတၢၵ်ႈၵုင်ႇ။ ၽွင်းၵႂႃႇထိုင်တီႈၽိုၵ်းၵၢၼ်သိုၵ်းၼၼ်ႉ ၸိူဝ်းၶဝ်ၺွပ်းတိၼ်ၺွပ်းမိုဝ်းသေ သမ်ႉပၼ်ၶဵမ်မၼ်းသၢမ်မၢၵ်ႇ ပဵၼ်ယႃႈယႃသင်ဢမ်ႇလႆႈႁူႉ။ ဝၢႆးၼၼ်ႉ တဵၵ်းၸႂ်ႉမၼ်းၼင်ႈၼိူဝ်တၢင်ႇသေ ၵႅတ်းပၼ်ၶူၼ်ႁူဝ်။ ၽိူဝ်ႇၵႅတ်းၶူၼ်ႁူဝ်ယဝ်ႉ ၶဝ်ပၼ်ၽႃႈတူင်ႇၵျၢမ်းၽိုၼ်ၼိုင်ႈသေ ၸႂ်ႉၵႂႃႇယူႇၼႂ်းႁွင်ႈ ဢၼ်မီးၵူၼ်းထုၵ်ႇတီႉၺွပ်းမႃးၽိုၵ်းၵၢၼ်သိုၵ်းမိူၼ်ၵၼ်။ ၸိူဝ်းၶဝ်ထုၵ်ႇၶင်ဝႆႉမိူၼ်ၼင်ႇၼႂ်းၶွၵ်ႈသေ ထုၵ်ႇၵုမ်းၶင်ၶတ်းသေႃးဝႆႉဝႃႈၼႆ။ ၽွင်းၽိုၵ်းၵၢၼ်သိုၵ်းၼၼ်ႉၵေႃႈ ယွၼ်ႉဝႃႈတေလႆႈၽိုၵ်းတႃႇၶၢဝ်းတၢင်း 3 လိူၼ်ၵူၺ်း ႁႂ်ႈမေႃၼႆလႄႈ ၽူႈၵုမ်းၾၢႆႇၽိုၵ်းသိုၵ်းမၢၼ်ႈၼႆႉ ၸႂ်ႉလၢႆးႁုၵ်ႉႁၢႆႉသေၽိုၵ်း။ ၵူၼ်းၼုမ်ႇၵမ်ႈၽွင်ႈ ၺႃးပိတ်ႉပပ်ႉပေႃႉထုပ်ႉ၊ ၵမ်ႈၽွင်ႈ ၺႃးၸႂ်ႉၽိုၵ်းလၢႆးၵျၢမ်းႁႅင်းလႄႈ ထိုင်တီႈၶႅၼ်ႁၵ်းၶႃႁၵ်း။ ယွၼ်ႉပိူဝ်ႈၾၢႆႇသိုၵ်းမၢၼ်ႈယိုတ်းဝႆႉမူတ်းလႄႈ ဢမ်ႇၸၢင်ႈတိတ်းတေႃႇၵူၼ်းတၢင်းႁိူၼ်း ဢမ်ႇၸၢင်ႈတိတ်းတေႃႇၵူၼ်းတၢင်းၼွၵ်ႈ။ တီႈႁွင်ႈၽိုၵ်းသွၼ်ၼၼ်ႉၵေႃႈ ႁဵတ်းဝႆႉႁူဝ်ႉသုင် လႆႈယူႇၼႂ်းတိုၵ်းဢၼ်မီးႁူဝ်ႉလဵၵ်းၶၢတ်ႈဝႆႉ ၶတ်းသေႃးဝႆႉ ႁဵတ်းလွင်ႈႁူမ်ႇလူမ်ႈဝႆႉၼႅၼ်ႈၼႃ ၼႃလိူဝ်ၶွၵ်ႈ။ ၶဝ်ႈၵေႃႈပဵၼ်ၶဝ်ႈဢၼ်ၵျၢမ်းဢၼ်ယၢႆႈ ၽၵ်းသမ်ႉလဵင်ႉထူဝ်ႇႁုင်ၼမ်ႉပလၢဝ်း ဢမ်ႇႁၼ်မဵတ်ႉထူဝ်ႇ လႄႈတင်းမၢၵ်ႇၽိတ်ႉၶူဝ်ႈ ငပိတမ်။ ပေႃးပဵၼ်ၼိူဝ်ႉပဵၼ်ပႃသမ်ႉ ပဵၼ်ၽၵ်းဢၼ်မဵၼ်တူႇမဵၼ်ဢွမ်း ထိုင်တီႈၵိၼ်ပေႃးဢမ်ႇလႆႈ။ ၵွပ်ႈၼႆလႄႈ လႆႈၵႂႃႇသိုဝ်ႉၵိၼ်ၶဝ်ႈသွႆးႁႅင်ႈ ဢၼ်ၸၼ်ႉၸဝ်ႈသိုၵ်းၸဝ်ႈႁၢၼ်ၶဝ်မႃးတမ်းၶၢႆၼၼ်ႉၵူၺ်းၼႆ မွင်ႇမွင်ႇလၢတ်ႈတီႈသိုဝ်ႇၶၢဝ်ႇ BBC ၼင်ႇၼႆ။ သိုၵ်းမၢၼ်ႈၵဵပ်းၵူၼ်းသိုၵ်းမႂ်ႇၼႆႉ ဢမ်ႇပေႃးပၢႆႈပိူင်ႈၵၼ်သင်တင်းၸုမ်းၵျႃးၽႅၼ်ႉ ႁွင်ႉဝႃႈလွၵ်းလၢႆးၵူၼ်းၵႃႉၵူၼ်းပၢၼ်မႂ်ႇၼႆၵေႃႈဝႃႈလႆႈ မွင်ႇမွင်ႇလၢတ်ႈၼင်ႇၼႆ။ ဝၼ်းၼိုင်ႈ ၽွင်းၵူၼ်းလူင်ၽူႈမီးၸၼ်ႉသုင်ၾၢႆႇၽိုၵ်းၵၢၼ်သိုၵ်း ၼႂ်းသိုၵ်းမၢၼ်ႈၵေႃႉၼိုင်ႈ တေမႃးၵူတ်ႇထတ်းတီႈပၢင်ၽိုၵ်းသိုၵ်းၼၼ်ႉ ၽူႈၵုမ်းၾၢႆႇၽိုၵ်းသိုၵ်းၶဝ် ဢဝ်ၵူၼ်းၼုမ်ႇၸိူဝ်းၺႃးပေႃႉထုပ်ႉႁႅမ်သေ မၢတ်ႇၸဵပ်းထိုင်တီႈႁၢင်ႈႁၢႆႉတႃ ၸိူဝ်းၽိုၵ်းၵၢၼ်သိုၵ်းသေ မၢတ်ႇၸဵပ်းႁႅင်းဝႆႉၸိူဝ်းၼၼ်ႉ ဢဝ်ဢွၵ်ႇငိူင်ႉဝႆႉတၢင်းၼွၵ်ႈ။ ၼႂ်းၼၼ်ႉပႃးမွင်ႇမွင်ႇၵေႃႉၼိုင်ႈ။ ၽွင်းၼၼ်ႉ ၸိူဝ်းၶဝ်ၵူၼ်း 10 ပၢႆ ၽွမ်ႉၵၼ်သေ ပၢႆႈဢွၵ်ႇပၢင်ၽိုၵ်းၵၢၼ်သိုၵ်းၼၼ်ႉမႃး။ မီးသိုၵ်းမၢၼ်ႈလမ်းမႃးၸွမ်းလႄႈ ၽိူဝ်ႇထိုင်ၵၢင်တၢင်း ၸိူဝ်းၶဝ်ၽၢတ်ႇၽႄၵၼ်ၵႂႃႇ ၵေႃႉႁူႉၵေႃႉတၢင်း။ တၢင်ႇၵေႃႉတႄႉ တၢႆႁိုဝ်လိပ်းႁိုဝ် ၺႃးသိုၵ်းမၢၼ်ႈတီႉၶိုၼ်းယူႇႁိုဝ်ၵေႃႈဢမ်ႇႁူႉ။ တူဝ်မွင်ႇမွင်ႇတႄႉ မႃးသွၼ်ႈယူႇၸွမ်းၸုမ်းယိပ်းၵွင်ႈၵၢင်ႇ ၸွမ်းလႅၼ်လိၼ်ထႆးသေ ယၢမ်းလဵဝ် ႁွတ်ႈထိုင်ဝႆႉတီႈႁူမ်ႇလူမ်ႈလွတ်ႈၽေးယဝ်ႉၼႆ မၼ်းၸၢႆးလၢတ်ႈၼင်ႇၼႆ။ ဝၢႆးလင်ၽိုၵ်းၵၢၼ်သိုၵ်းယဝ်ႉ ၵူၼ်းမႂ်ႇၸိူဝ်းၼႆႉ ထုၵ်ႇသူင်ႇၼႃႈသိုၵ်းၵမ်းသိုဝ်ႈၼႆၼၼ်ႉ ပဵၼ်လွင်ႈတႄႉမၼ်း။ ၵူၼ်းမႂ်ႇၵမ်ႈၼမ် ထုၵ်ႇသူင်ႇၼႃႈသိုၵ်းၸွမ်းတပ်ႉပႆလိၼ်ၼႆ MDSI တႅမ်ႈဝႆႉၼႂ်းၽိုၼ်ႁၢႆးငၢၼ်းၼင်ႇၼႆ။ မီးၵူၼ်းၼုမ်ႇၵမ်ႈဢေႇ ၸိူဝ်းမီးၸၼ်ႉလိၵ်ႈသုင် ၸိူဝ်းမီးၼမ်ႉၵတ်ႉၼၼ်ႉၵူၺ်း ထုၵ်ႇလိူၵ်ႈသူင်ႇတီႈႁွင်ႈၵၢၼ်တပ်ႉၼမ်ႉ တပ်ႉလူမ်းလႄႈ တပ်ႉလွၵ်းလၢႆးပၢႆးမေႃၸိူဝ်းၼႆႉ။ ၵမ်ႈၽွင်ႈသမ်ႉ ထုၵ်ႇသူင်ႇၸူးတပ်ႉတေႃႉသူင်ႇ ႁွင်ႈၵၢၼ်ၾၢႆႇၵပ်းသၢၼ်လႄႈ တပ်ႉဢမျွၵ်ႈၸိူဝ်းၼႆႉၼႆ ၼႂ်းၽိုၼ်ႁၢႆးငၢၼ်းၼၼ်ႉ ပႃးဝႆႉၼင်ႇၼႆ။ ၵူၼ်းၸိူဝ်းထုၵ်ႇသူင်ႇၼႃႈသိုၵ်းၵမ်ႈၼမ် ၵႂႃႇတၢႆၼႂ်းပၢင်တိုၵ်း ၵမ်ႈၽွင်ႈၵေႃႈႁၢႆ ၵမ်ႈၽွင်ႈၵေႃႈပၢႆႈ။ ၵမ်ႈၽွင်ႈသမ်ႉ ထုၵ်ႇၸႂ်ႉတေႃႉသူင်ႇ ၶူဝ်းၶွင်ၵိၼ်ယမ်ႉလႄႈ ၶူဝ်းၶွင်ၸႂ်ႉၼႂ်းသိုၵ်း။ ၵူၼ်းၸိူဝ်းပၢႆႈသိုၵ်းသေ လွတ်ႈတၢႆမႃး ဢွၼ်ၵၼ်လၢတ်ႈဝႃႈ ၵူၼ်းၸိူဝ်းၺႃးတီႉၵႂႃႇၽိုၵ်းၵၢၼ်သိုၵ်းၼၼ်ႉ မိူၼ်ပဵၼ်ၸၼ်ႉသတ်းတိရိတ်ႉသၢၼ်ႇ တွၼ်ႈတႃႇသိုၵ်းမၢၼ်ႈၸႂ်ႉၵိၼ်ႁႅင်းၵူၺ်းယဝ်ႉ။ ၵွပ်ႈၼႆ ၵၢင်ၸႂ်ၵူၼ်းၼုမ်ႇမိူင်းႁူမ်ႈတုမ်ၵေႃႉၼိုင်ႈသေ ၶႂ်ႈႁႂ်ႈဝၢၼ်ႈမိူင်းၵတ်းယဵၼ် ဢမ်ႇမီးပၢင်တိုၵ်းၵူၺ်းယဝ်ႉ ဝႃႈၼႆ။ ပေႃးမႃးႁုပ်ႈသေတူၺ်းၶိုၼ်းတႄႉ တင်ႈတႄႇပၢင်တိုၵ်းၽႅၼ်ယၼ်ႇသိုၵ်း 1027 ၼၼ်ႉမႃး သိုၵ်းလုၵ်ႉၽိုၼ်ႉ တိုၵ်းယိုဝ်းသိုၵ်းမၢၼ်ႈသေ ယိုတ်းၵုမ်းလႆႈပဵၼ် 87 ဝဵင်း ၼႂ်းပတ်းပိုၼ်ႉမိူင်းမၢၼ်ႈ။ ဢိင်ၼိူဝ်မိူင်းၶႄႇ ၶဝ်ႈၵႄႈၸွႆႈထႅမ်သေ သိုၵ်းၸၢဝ်းၶိူဝ်း လႆႈထွႆထွၼ်ဢွၵ်ႇပၼ်ၶိုၼ်း 15 ဝဵင်းလႄႈ တပ်ႉပၢင်သဝ်းယႂ်ႇသိုၵ်းမၢၼ်ႈ 26 ဢၼ် ဢၼ်သိုၵ်းမၢၼ်ႈပႆႇလႆႈၶိုၼ်း တိုၵ်ႉၵိုတ်းယူႇတင်းၼမ်။ မိူၼ်ၼင်ႇ တၢင်းမိူင်းမၢၼ်ႈပွတ်းၵၢင်လႄႈ မိူင်းရၶႅင်ႇ မိူင်းၶျၢင်း မိူင်းၶၢင် ၸိူဝ်းၼႆႉၵေႃႈ ပၢင်တိုၵ်းပႆႇၵိုတ်းပႆႇယဵၼ် တိုၵ်ႉပဵၼ်ယူႇတိၵ်းတိၵ်း။ ၵွပ်ႈၼႆ တွၼ်ႈတႃႇၸႂ်ႉႁႅင်းသိုၵ်းမႂ်ႇ ပိုတ်းယိုဝ်းသိုၵ်းၸၢဝ်းၶိူဝ်း သိုၵ်းၵႅတ်ႇၶႄၵူၼ်းမိူင်း ပိူဝ်ႈတႃႇဢဝ်ၶိုၼ်းၼႃႈတီႈ ဢၼ်ၶဝ်လႆႈသုမ်းသိုၵ်းဝႆႉၸိူဝ်းၼၼ်ႉ သိုၵ်းမၢၼ်ႈတိုၵ်ႉလူဝ်ႇဢဵၼ်ႁႅင်းသိုၵ်းယူႇတိၵ်းတိၵ်းလႄႈ လွင်ႈၵဵပ်းသိုၵ်းမႂ်ႇတႄႉ တိုၼ်းတေမီးယူႇတိၵ်းတိၵ်းၼႆ လႆႈႁၼ် ISP မြန်မာ ပိုၼ်ၽၢဝ်ႇဝႆႉ။ ၸဝ်ႈႁၢၼ်ၼွင်ယူဝ်း ထတ်းသၢင်လၢတ်ႈဝႆႉတီႈသိုဝ်ႇၶၢဝ်ႇ BBC ဝႃႈ သိုၵ်းမၢၼ်ႈၼႆႉ တႃႇတေလူတ်းယွၼ်ႇၵိုတ်းလွင်ႈၵဵပ်းၵူၼ်းသိုၵ်းမႂ်ႇ တႃႇတေၵိုတ်းပၵ်းပႅတ်ႈပၵ်းပိူင်ႁၢပ်ႇၵၢၼ်သိုၵ်း ဢၼ်ပဵၼ်ပၵ်းပိူင်မိူင်းႁၢမ်း ပၵ်းပိူင်ဢၼ်ဢဝ်ဝၢၼ်ႈမိူင်းလူင်းႁူၺ်ႈလူင်းလဝ်ၼႆႉတႄႉ လႅပ်ႈတေပႆႇပဵၼ်လႆႈ။ ၶဝ်တိုၼ်းတေဢဝ်ၵူၼ်းမိူင်းၽိုၵ်းသိုၵ်းယူႇတိၵ်းတိၵ်း။ ယွၼ်ႉဝႃႈ ႁူဝ်ၼပ်ႉသိုၵ်းမႂ်ႇ ဢၼ်ၶဝ်တေၵဵပ်းၼႆႉ ၶဝ်မၵ်းမၼ်ႈဝႆႉဝႃႈ 100,000 ၵေႃႉ။ ပေႃးၶဝ်လႆႈတဵမ်ယဝ်ႉ ဢမ်ႇၼၼ် ပေႃးၶဝ်ႁၼ်ထိုင်ဝႃႈ ႁူဝ်ၼပ်ႉၵူၼ်းသိုၵ်းၶဝ်မီးၵုမ်ႇထူၼ်ႈယဝ်ႉၼႆ ၶဝ်ၸင်ႇတေမူၼ်ႉမႄးပိူင်ၵဵပ်းသိုၵ်း။ တႃႇတေဝႃႈႁႂ်ႈၵိုတ်းလွင်ႈၵဵပ်းသိုၵ်းၼႆႉတႄႉ တေဢမ်ႇမီး။ ပေႃးဝႃႈတေလူတ်းယွၼ်ႇပွၵ်ႈၵမ်းၵဵပ်းသိုၵ်းႁႃႉ ဢမ်ႇၼၼ် လူတ်းယွၼ်ႇႁူဝ်ၼပ်ႉၵူၼ်းဢၼ်တေႁွင်ႉတေၵဵပ်းၼၼ်ႉႁႃႉၼႆတႄႉ တေၸၢင်ႈပဵၼ်လႆႈယူႇ။ လွင်ႈၸိူဝ်းၼႆႉၵေႃႈ လႅပ်ႈတေပဵၼ်ဝၢႆးလင်ၸုပ်ႈထီႉ 30 ၸိူဝ်းၼႆႉယူႇၼႆ မၼ်းၸၢႆးပၼ်တၢင်းႁၼ်ထိုင်ၼင်ႇၼႆ။ လွင်ႈၵဵပ်းသိုၵ်းၼႆႉ ဢမ်ႇၵႃးသိုၵ်းမၢၼ်ႈၵူၺ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႂ်းမိူင်းမၢၼ်ႈ ၼပ်ႉႁူဝ်ပၢၵ်ႇၸုမ်း ပႃးၸဵမ်ၸုမ်းပျီႇတူႉၸိတ်ႉၼႆႉၵေႃႈ တဵၵ်းၵဵပ်းၼႂ်းပိုၼ်ႉတီႈၸဝ်ႈၵဝ်ႇယူႇႁင်းၽႂ်မၼ်းလႄႈ ၸင်ႇဝႃႈၵူၼ်းၼုမ်ႇၸဵမ်ၸၢႆးၸဵမ်ယိင်း ဢွၼ်ၵၼ်ပၢႆႈယူႇၵူႈဝၼ်း။ လွင်ႈၼႆႉ ၸဝ်ႈႁၢၼ်ၼွင်ယူဝ်း ထတ်းသၢင်ဝႃႈ ပိူင်ၵဵပ်းသိုၵ်းၼႆႉ ပဵၼ်ပိူင်သၢင်ႈၸၢတ်ႈၶီႈၶႃႈၼႆၵေႃႈဝႃႈလႆႈ။ ပိူင်ၵဵပ်းသိုၵ်းၼႆႉ တုမ်ႉတိူဝ်ႉၵၢၼ်ႁႃၵိၼ်လဵင်ႉတွင်ႉၵူၼ်းမိူင်းၵူၺ်းဢမ်ႇၵႃး တုမ်ႉတိူဝ်ႉပႃးမိူဝ်းၼႃႈၵူၼ်းၼုမ်ႇၼေႃႇတႅၼ်းၶိူဝ်းႁၢဝ်ႈႁႅင်း။ ယွၼ်ႉပိူင်ၵဵပ်းသိုၵ်းၼႆႉသေ ၵူၼ်းၼုမ်ႇဢွၼ်ၵၼ်ပၢႆႈဢွၵ်ႇမိူင်းၵူႈဝၼ်းလႄႈ ၸၢင်ႈတုမ်ႉတိူဝ်ႉပႃးႁႅင်းၵၢၼ်ၼႂ်းမိူင်း။ ပေႃးတုမ်ႉတိူဝ်ႉႁႅင်းၵၢၼ်ၼႂ်းမိူင်းၸိုင် ႁဵတ်းႁႂ်ႈပၢႆးမၢၵ်ႈမီးၸိုင်ႈမိူင်းတူၵ်းသေ လွင်ႈၽၢၼ်ၵိၼ်းၶၢၼ်ၸႂ်ၵေႃႈတေသုင်မႃးတိၵ်းတိၵ်းဝႃႈၼႆ။ ၸွမ်းၼင်ႇၶေႃႈပိုၼ်ၽၢဝ်ႇ UNDP ၶူင်းၵၢၼ်လွင်ႈႁုၼ်ႈမုၼ်းၸၢတ်ႈၸိုင်ႈလုမ်ႈၾႃႉ ဢၼ်ပိုၼ်ၽၢဝ်ႇမိူဝ်ႈလိူၼ်ဢေႃးၵၢတ်ႉ ပီၵၢႆ 2025 တႄႉဝႃႈ ယွၼ်ႉပိူဝ်ႈပၢႆးပိင်ႇၺႃႇဢမ်ႇလီ ၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၵူၺ်းဢမ်ႇၵႃး သမ်ႉမီးပႃးပိူင်ၵဵပ်းသိုၵ်းၼႆႉထႅင်ႈလႄႈ ၵူၼ်းၼုမ်ႇမိူင်းမၢၼ်ႈပၢႆႈဢွၵ်ႇမိူင်း မီးမွၵ်ႈ 500,000 ယဝ်ႉ။ ၵူၼ်းၼုမ်ႇၸိူဝ်းၵိုတ်းၵေႃႈ ပေႃးထၢမ်တူၺ်းၵူၼ်း 10 ၵေႃႉၼႆ တႃႇသီႇၵေႃႉၼႆႉတွပ်ႇဝႃႈ ပေႃးမီးတိုဝ်ႉတၢင်းတိုၼ်းတေပၢႆႈ ယွၼ်ႉပိူဝ်ႈပိူင်ၵဵပ်းသိုၵ်းဝႃႈၼႆ။ ၵွပ်ႈၼႆလႄႈ MDSI တင်း ISP မြန်မာ ၶဝ်တႄႉ ပၼ်တၢင်းၶႆႈၸႂ်ဝႃႈ တႃႇတေႁဵတ်းႁႂ်ႈသိုၵ်းမၢၼ်ႈၵိုတ်းလွင်ႈၵဵပ်းသိုၵ်းၵူၼ်းမႂ်ႇၼႆႉ ၵူၼ်းမိူင်းလႄႈၸုမ်းလုမ်ႈၾႃႉ ႁူမ်ႈၵၼ်ပိုတ်ႇလွင်ႈသိုၵ်းမၢၼ်ႈပူၼ်ႉပႅၼ်သုၼ်ႇလႆႈၵူၼ်း ႁႂ်ႈလုမ်ႈၾႃႉႁူႉႁၼ်ၸွမ်းသေ ပၼ်ႁႅင်းဢီးသိုၵ်းမၢၼ်ႈႁႂ်ႈၵိုတ်းယိုတ်း။ ၾၢႆႇၼိုင်ႈၵေႃႈ တိုၼ်းလူဝ်ႇလႆႈပဵၼ် ၽွင်းတၢင်ၸိုင်ႈမိူင်းၼႂ်းလုမ်ႈၾႃႉ ၸႂ်ႉလၢႆးတၢင်းဢုပ်ႇၵုမ် သဵတ်ႈၵႃႈသဵတ်ႈႁူဝ်ၵၢၼ်မိူင်းၵၼ်တင်းသိုၵ်းမၢၼ်ႈၵူၺ်းယဝ်ႉဝႃႈၼႆ။ ပွင်ႇၵႂၢမ်းႁူဝ်ၼႆႉ ဢိင်ဢဝ်တီႈၽိုၼ်ႁၢႆးငၢၼ်း MDSI တင်း ISP မြန်မာ ၽွင်ႈသေ ဢၢင်ႈဢိင်ၶေႃႈမုၼ်းပႃးတီႈႁွင်ႈၵၢၼ်ၶၢဝ်ႇ BBC တႅမ်ႈဢွၵ်ႇႁၢႆးငၢၼ်းဝႆႉၼၼ်ႉၶႃႈဢေႃႈ။ ၽွၼ်းၵၢၼ်ၶုတ်းႁႄႈလိၼ်ၼႆႉ တုမ်ႉတိူဝ်ႉၵူၼ်းပိုၼ်ႉတီႈဢၼ်ထုၵ်ႇၶုတ်းၵူၺ်းဢမ်ႇၵႃး တုမ်ႉတိူဝ်ႉပႃးသၢပ်ႇၼမ်ႉလိၼ်ႁိမ်းႁွမ်း။ ပေႃးပဵၼ်ပိုၼ်ႉတီႈမီးၶုတ်းႁႄႈလိၼ်ၼႆႉ ၽွင်ႈတူၺ်းသီသၼ်ၼမ်ႉလႅၵ်ႈလၢႆႈ ယႃႇပေၵိၼ်ၼမ်ႉႁူၺ်ႈၼမ်ႉႁွင်ႈ ယႃႇတိူဝ်ႉလိၼ်သၢႆးပိုၼ်ႉတီႈၶုတ်းႁႄႈလိၼ်။ ပေႃးမီးလွင်ႈၶူမ်းၵၢႆ တွင်ႉၵႂႃႇတွင်ႉႁႅၵ်ႇ ၵိုင်ႇလီၵႂႃႇႁူင်းယႃႁိမ်းၸမ် ၶၼ်ၶၼ်ဝႆးဝႆးတႃႉ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၵႃးတၢင်ႇသၢႆးလႄႈ ၵႃးတၢင်ႇၵူၼ်း ပဵၼ်ၽေးၵိုင်ႉၵၢင်ႉၽႃႇၵၼ် တီႈၵၢတ်ႇလေႃႉ ၼၢင်းယိင်းတၢႆၵေႃႉၼိုင်ႈ။ ဢမေႇရိၵၼ်ႇတင်းဢီႇရၢၼ်း ယိုဝ်းၵၼ်ထႅင်ႈ။ ၸွမ်ၸိုင်ႈထရမ်ႉ လႆႈလၢတ်ႈဝႃႈ ၶေႃႈတူၵ်းလူင်းၵိုတ်းတိုၵ်း ပႆႇလူႉလႅဝ်။ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇၼႂ်းမိူင်းၶျၢင်း ၸုမ်းလုၵ်ႉၽိုၼ်ႉၶျၢင်း လူႉတၢႆမွၵ်ႈ 10 ၵေႃႉ။ ဢႃႇသီႇယၼ်ႇ ၸတ်းပၢင်ၵုမ်မိူဝ်ႈၼႆႉ ႁူဝ်ၼႃႈသိုၵ်းမၢၼ်ႈယိုတ်းမိူင်း ဢမ်ႇလႆႈသုၼ်ႇၶဝ်ႈႁူမ်ႈ။ လုၵ်ႈဢွၼ်ႇ ဢႃႇယုပႆႇတဵမ် 18 ၵဵဝ်ႇၵွင်ႉတင်းၵၢၼ်တေႃႉသူင်ႇယႃႈမဝ်းၵမ် ၼမ်လိူင်ႇမႃးႁႅင်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။